မႂ်ႇသုင် ၽူႈပၼ်ႁႅင်းၶႃႈ တင်းသဵင်ႈၶႃႈၼေႃႈ။ တွၼ်ႈတႃႇၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ၶႃႈတေမႃးလၢတ်ႈၼႄလွင်ႈ ၵူၼ်းၵေႃႉဢၼ်တႄႇၸၢမ်းမႂ်ႇမႂ်ႇသေ ၵုမ်ႇယွမ်းသုမ်းငၢႆႈ ဢမ်ႇၶတ်းၸႂ်ႁဵတ်းၵႂႃႇ ႁႂ်ႈမၼ်းထိုင်တီႈသတွပ်ႉ ထိုင်တီႈယၢင်းဢၢၼ်းလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ပဵၼ်သင်လႄႈဝႃႈၼၼ်လႃႇၼႆ ၵူၼ်းၵမ်ႈပႃႈၼမ်ၼႆႉ တႄႇၸႃႉႁဵတ်းသေ လူႉသုမ်းၵႂႃႇသေ ဢမ်ႇသိုပ်ႇႁဵတ်းၵႂႃႇထႅင်ႈ ၵိုတ်းလိုဝ်ႈၵႂႃႇပႅတ်ႈ ၸိူင်ႉၼႆ မၼ်းမီးၼမ်ၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶႃႈတေမႃးသပ်းလႅင်းၼႄပၼ် တေႁဵတ်းၸိူင်ႉႁိုဝ် ယူႇလွတ်ႈၵႂႃႇလႆႈ။ ပႅၵ်ႉသမ်ႉဝႃႈ ဢမ်ႇမီးၽႂ်လူဝ်ႇႁဝ်းၵေႃႈယဝ်ႉ ဢမ်ႇမီးၽႂ်ၶႂ်ႈႁၼ်ႁဝ်းၵေႃႈယဝ်ႉ ၼႂ်းတၢင်းတီႈဢၼ်ႁဝ်းၶႂ်ႈပဵၼ် ၶႂ်ႈႁဵတ်းၼၼ်ႉ ႁဝ်းတိုၵ်ႉတႄႇၸၢမ်းမႂ်ႇမႂ်ႇၵူၺ်း ဢမ်ႇလူဝ်ႇၵႂႃႇၶဝ်ႈၸႂ်ၶဝ် ဢမ်ႇလူဝ်ႇၵႂႃႇယွမ်းၸႂ်ၶဝ် ဢူဝ်ႇၶေႇၼႃႇ။ ပေႃးၼၼ် ႁဝ်းမႃးတႄႇၵၼ်ၼႃႇၼေႃႈ။ ဢၼ်ၼႆႉပဵၼ်သတၢတ်ႉ သတၢတ်ႉၼႆႉပွင်ႇဝႃႈ တႄႇၸႃႉမႂ်ႇမႂ်ႇ။ ၵၢၼ်ဢၼ်ႁဝ်းတႄႇၸႃႉၼၼ်ႉ ႁွင်ႉဝႃႈသတၢတ်ႉ။ ၵွပ်ႈပိူဝ်ႈဝႃႈ ႁဝ်းတႄႇၸႃႉမႂ်ႇမႂ်ႇလႄႈ ၶေႃႈမၢႆၼိုင်ႈၼၼ်ႉ တေဢမ်ႇမီးၵႃႈၶၼ်၊ ႁဝ်းၼႆႉ တေဢမ်ႇမီးၵႃႈၶၼ် ၸႂ်ႈယဝ်ႉဢႃႈ။ ၵွပ်ႈပိူဝ်ႈဝႃႈ ႁဝ်းၼႆႉ တိုၵ်ႉတႄႇၸႃႉလဵပ်ႈႁဵၼ်းမႂ်ႇမႂ်ႇၵူၺ်းလႄႈ ႁဝ်းတေဢမ်ႇမီးၵႃႈၶၼ် ယဝ်ႉၵေႃႈ ဢမ်ႇမီးၵူၼ်းႁူႉၸၵ်း။ ဢၼ်ၼႆႉပွင်ႇၸႂ်ၼႃႇ၊ ႁဝ်းဢမ်ႇမီးၵႃႈၶၼ် ႁဝ်းဢမ်ႇမီးၵူၼ်းႁူႉၸၵ်း။ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဝႃႈ ႁဝ်းတႄႇၸႃႉမႂ်ႇမႂ်ႇ။ ၵွပ်ႈပိူဝ်ႈၼၼ် ၼႂ်းမိူဝ်ႈၽွင်းဢၼ်ႁဝ်းမုင်ႈႁၼ်ဝႃႈ ႁဝ်းၼႆႉၶတ်းၸႂ်ႁဵတ်းယူႇယဝ်ႉ၊ ၵူၺ်းၵႃႈဝႃႈ ၵူၼ်းၵမ်ႈပႃႈၼမ်ၼႆႉ ဢမ်ႇႁၼ်ၵႃႈၶၼ်ႁဝ်း။ ႁဝ်းၼႆႉၶတ်းၸႂ်ႁဵတ်းယူႇယဝ်ႉ ၵူၺ်းၵႃႈဝႃႈ ဢမ်ႇမီးၽႂ်ႁူႉၸၵ်းႁဝ်း ယွၼ်ႉပိူဝ်ႈ ႁဝ်းတိုၵ်ႉတႄႇၸႃႉႁဵတ်းမႂ်ႇမႂ်ႇ။ ယႃႇပေၼႅတ်ႈယွမ်းၵၢၼ်ၶႃႈၼႃႇ။ ၶတ်းၸႂ်ႁဵတ်းၵႂႃႇလႄႈ ပႅၵ်ႉသမ်ႉဝႃႈ ဢမ်ႇမီးၽႂ်ႁၼ်ၵႃႈၶၼ်မႂ်းၵေႃႈ ၶတ်းၸႂ်သေႁဵတ်းၵႂႃႇလႄႈ ပႅၵ်ႉသမ်ႉဝႃႈ ဢမ်ႇမီးၵူၼ်းႁူႉၸၵ်းမႂ်းၵေႃႈ ထိုင်ဝၢႆးလိုၼ်းမႃး တေမီးၵူၼ်းႁူႉၸၵ်းမႂ်းမႃးႁင်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ၶေႃႈမၢႆသွင် သူပဵၼ်ၵူၼ်းၵေႃႉဢၼ်ဢမ်ႇပၵ်းလေႃး။ ပေႃးမႃးပိၼ်ႇၵႂၢမ်းတႆးဝႃႈႁိုဝ် ဢမ်ႇပၵ်းလေႃး ဢမ်ႇပေႃးလၵ်းၵေႃႉၼိုင်ႈ။ လၢတ်ႈၵႂၢမ်းငၢႆႈငၢႆႈၵေႃႈ ပဵၼ်ၵူၼ်းငိူဝ်ႈၼၼ်ႉၼႃႇ။ ပဵၼ်သင်လႄႈဝႃႈၼၼ်လႃႇၼႆ ၵွပ်ႈပိူဝ်ႈဝႃႈ ၼႃႈၵၢၼ်ဢၼ်ႁဝ်းတႄႇၸႃႉႁဵတ်းမႂ်ႇမႂ်ႇသေ လဵပ်ႈႁဵၼ်းၵႂႃႇမႂ်ႇမႂ်ႇၼၼ်ႉၼႆ မၼ်းဢမ်ႇမီးၽႂ်ႁဵတ်းသေ ၶႅၼ်ႇၵႂႃႇၵမ်းလဵဝ် ဢွင်ႇပေႉၵႂႃႇၵမ်းလဵဝ် မၼ်းဢမ်ႇမီး။ ယွၼ်ႉပိူဝ်ႈၸိူင်ႉၼၼ် တွၼ်ႈတႃႇႁဝ်းတေပဵၼ်ၵူၼ်းၶႅၼ်ႇၵေႃႉၼိုင်ႈၼၼ်ႉ ႁဝ်းတေလႆႈပဵၼ်ၵူၼ်းၵေႃႉဢၼ်ဢမ်ႇလၵ်းလီၵေႃႉၼိုင်ႈ ဢမ်ႇပေႃးလႅတ်းၵေႃႉၼိုင်ႈ ပဵၼ်ၵူၼ်းငိူဝ်ႈၵႂႃႇၵေႃႉၼိုင်ႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ႁဝ်းပဵၼ်ၵူၼ်းတႄႇၸႃႉမႂ်ႇမႂ်ႇ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၵူၼ်းတႄႇၸႃႉမႂ်ႇမႂ်ႇ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းဢမ်ႇလူဝ်ႇၵႂႃႇသူၼ်ၸႂ်ဝႃႈ ၵႂၢမ်းပိူၼ်ႈတၢင်ႇၵေႃႉတေဝႃႈႁဝ်း ၵူၼ်းဢမ်ႇလႅတ်းၵေႃႈယဝ်ႉ ၵူၼ်းငိူဝ်ႈၵေႃႈယဝ်ႉ ႁဝ်းဢမ်ႇလူဝ်ႇၵႂႃႇသူၼ်ၸႂ်ၵႂၢမ်းၸိူဝ်းၼၼ်ႉ။ ယွၼ်ႉပိူဝ်ႈဝႃႈ ႁဝ်းလူဝ်ႇပွင်ႇၸႂ်တူဝ်ႁဝ်းဝႃႈ ႁဝ်းပဵၼ်ၵူၼ်းတႄႇၸႃႉမႂ်ႇမႂ်ႇၵူၺ်း၊ ဢမ်ႇလူဝ်ႇၵႂႃႇသူၼ်ၸႂ်ၵူၼ်းၵေႃႉဢၼ်မႃးဝႃႈႁဝ်းပဵၼ်ၵူၼ်းဢမ်ႇပၵ်းလေႃး ဢမ်ႇၼၼ်ပဵၼ်ၵူၼ်းငိူဝ်ႈ။ ၶေႃႈမၢႆသၢမ် ယႃႇၸွမ်းၸႂ်ပိူၼ်ႈ။ ၼႂ်းမိူဝ်ႈၽွင်းသူတႄႇၸႃႉမႂ်ႇမႂ်ႇၼၼ်ႉ ယႃႇၸွမ်းၸႂ်ပိူၼ်ႈႁႅင်းၼႃႇ။ ယွၼ်ႉပိူဝ်ႈသင်လႄႈဝႃႈ ယႃႇၸွမ်းၸႂ်ပိူၼ်ႈႁႅင်းၼႃႇၼႆ ယူႇႁႂ်ႈပဵၼ်တူဝ်ၵဝ်ႇ။ ဢူဝ်ႇၶေႇ ၽွင်းမိူဝ်ႈသူတႄႇၸႃႉမႂ်ႇမႂ်ႇၼၼ်ႉ ယႃႇၸွမ်းၸႂ်ပိူၼ်ႈႁႅင်းၼႃႇ၊ ယူႇႁႂ်ႈပဵၼ်တူဝ်ၵဝ်ႇ။ ဢၼ်ၼႆႉ ႁဵတ်းၸိူင်ႉႁိုဝ်လႃႇၼႆ ယွၼ်ႉပိူဝ်ႈဝႃႈ တၢင်းၶႂ်ႈလႆႈၶႂ်ႈပဵၼ်ႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈ တေဢမ်ႇမိူၼ်ၵၼ်။ ၵူၼ်းၾင်ႇၼိုင်ႈလႄႈၾင်ႇၼိုင်ႈ မၼ်းတေဢမ်ႇမိူၼ်ၵၼ်။ မၼ်းတေမီးၵူၼ်းၵေႃႉဢၼ် လူပ်း ယဝ်ႉၵေႃႈပွင်း ဢၼ်ၼႆႉမၼ်းတေမီးယူႇ ၵူႈပွၵ်ႈ ယဝ်ႉၵေႃႈၵူႈတီႈ။ ၼႂ်းမိူဝ်ႈၽွင်းႁဝ်းတႄႇၸႃႉမႂ်ႇမႂ်ႇၼၼ်ႉ ႁဝ်းယႃႇပေၸွမ်းၸႂ်ပိူၼ်ႈ၊ ၸွမ်းၸႂ်တူဝ်ႁဝ်း ၶတ်းၸႂ်ႁဵတ်းလွင်ႈဢၼ်ႁဝ်းၶႂ်ႈပဵၼ်၊ ၶတ်းၸႂ်ယူႇႁႂ်ႈပဵၼ်တူဝ်ၵဝ်ႇ၊ ၶတ်းၸႂ်ယႃႇပေဢဝ်လွင်ႈတၢင်းယိူင်းဢၢၼ်းတူဝ်ၸဝ်ႈၵဝ်ႇၼၼ်ႉ ၵႂႃႇဝႆႉတီႈပိူၼ်ႈ။ ၵွပ်ႈပိူဝ်ႈဝႃႈ ၼႂ်းလွင်ႈတၢင်းၵူႈဢၼ်ဢၼ်ၼၼ်ႉ ဢမ်ႇဝႃႈႁဝ်းတေမီးယိူင်းဢၢၼ်းဢီႈသင်ဝႆႉၵေႃႈယဝ်ႉ မၼ်းတေမီးၵူၼ်းၵေႃႉဢၼ်ၵျိူၵ်ႈလႄႈဢမ်ႇၵျိူၵ်ႈ၊ မၼ်းတေမီးၵူၼ်းၵေႃႉဢၼ်ၵျိူၵ်ႈလႄႈဢမ်ႇၵျိူၵ်ႈ ယူႇၵူႈလွင်ႈၵူႈမဵဝ်း။ ယွၼ်ႉပိူဝ်ႈၸိူင်ႉၼၼ် ယႃႇပႆသူၼ်ၸႂ်ၵႂၢမ်းၶေႃႈလႂ်ၶေႃႈၼိုင်ႈ၊ ၶတ်းၸႂ် သူၼ်ၸႂ်ယူႇ ၵႂၢမ်းၶေႃႈၼႆႉ တူဝ်ၸဝ်ႈၵဝ်ႇၵူၺ်း။ ၸဝ်ႈၵဝ်ႇၶႂ်ႈပဵၼ်သင်ၵေႃႈ ၶတ်းၸႂ်ပဵၼ်ၼၼ်ႉၵႂႃႇ၊ ၸဝ်ႈၵဝ်ႇၶႂ်ႈႁဵတ်းသင်ၵေႃႈ ၶတ်းၸႂ်ႁဵတ်းဢၼ်ၼၼ်ႉၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ် ယႃႇၸွမ်းၸႂ်ပိူၼ်ႈ။ ဢၼ်ၼႆႉပဵၼ် ယႃႇၸွမ်းၸႂ်ပိူၼ်ႈလႃးလႃး။ ပုင်ႇတႅၵ်ႈမၼ်း မိူဝ်ႈလဵဝ်ၼႆႉ သူဢမ်ႇပႆႇပဵၼ်သင် သူဢမ်ႇပႆႇမီးသင် သူမူမီးယိူင်းဢၢၼ်းဝႆႉဝႃႈ ၵဝ်ၶႂ်ႈပဵၼ်ၵူၼ်းလင်လင်ၵေႃႉၼိုင်ႈ ၶႂ်ႈမီးၵူၼ်းႁူႉၸၵ်းၼမ်ၼမ်ၵေႃႉၼိုင်ႈ။ မုင်ႈမွင်းဝႃႈ ဝၼ်းတႃႇမိူဝ်းၼႃႈမႃး ၵဝ်တေၵႃႉၶၢႆသဵၼ်ႈတၢင်းၼႆႉ တေႁႃၵိၼ်သဵၼ်ႈတၢင်းၼႆႉ သူမီးတၢင်းမုင်ႈမွင်းဝႆႉၸိူင်ႉၼႆ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ သူဢမ်ႇပႆႇမီးဢီႈသင်သေမဵဝ်း သူပဵၼ်ၵူၼ်းတႄႇၸႃႉမႂ်ႇမႂ်ႇ။ ယွၼ်ႉပိူဝ်ႈၸိူင်ႉၼၼ် သူပဵၼ်ၵူၼ်းၵေႃႉၼိုင်ႈ တႄႇၸႃႉမႂ်ႇမႂ်ႇ ၶႂ်ႈႁႂ်ႈပိူၼ်ႈႁူႉၸၵ်း တေႁဵတ်းၸိူင်ႉႁိုဝ်လႃႇ သူတေၵႂႃႇထၢမ်ပိူၼ်ႈ ၵဝ်တေႁဵတ်းၸိူင်ႉႁိုဝ်လီၼႆ ႁႂ်ႈပိူၼ်ႈႁူႉၸၵ်းၵဝ် ႁႂ်ႈပိူၼ်ႈပေႃးၶႂ်ႈတူၺ်းၵဝ် ႁႂ်ႈပိူၼ်ႈပေႃးသူၼ်ၸႂ်ၵဝ် သူတေၵႂႃႇထၢမ်ပိူၼ်ႈၸိူင်ႉၼႆ။ ယဝ်ႉၵေႃႈ ပိူၼ်ႈသမ်ႉတေလၢတ်ႈမႃးဝႃႈ ႁဵတ်းၸိူင်ႉၼၼ်ၸိူင်ႉၼႆလႄႈ ပိူၼ်ႈၵျိူၵ်ႈ ပိူၼ်ႈၵျိူၵ်ႈတူၺ်းႁႃတႃႉ မႂ်းၵႂႃႇႁဵတ်းႁႃတႃႉလႄႈ ၵႂႃႇႁဵတ်းႁႃတႃႉသေ ထၢႆႇၶလိပ်ႉဝီႇတီႇဢူဝ်ႇလူင်းလႄႈ ၵူၺ်းၵႃႈဝႃႈ ႁဝ်းသမ်ႉဢမ်ႇၶႅၼ်ႇ ဢမ်ႇၼၼ်ၵေႃႈ ႁဝ်းသမ်ႉဢမ်ႇၵျိူၵ်ႈ လွင်ႈတၢင်းဢၼ်တေႁဵတ်းႁႂ်ႈႁႃတႃႉၼၼ်ႉ ၵႂႃႇႁဵတ်းၸွမ်း လွင်ႈတၢင်းဢၼ်ပိူၼ်ႈၶႂ်ႈတူၺ်းၼၼ်ႉ ၽၢႆႇလဵဝ်ႁဝ်းဢမ်ႇမုင်ႈ ႁဝ်းဢမ်ႇတူၺ်းဝႃႈ ၽၢႆႇႁဝ်းၸွင်ႇတေႁဵတ်းလႆႈ ႁႃႉဢမ်ႇႁဵတ်းလႆႈ။ သင်ဝႃႈဝၼ်းၼိုင်ႈမႃး ႁဝ်းၵႂႃႇႁဵတ်းၸွမ်းလွင်ႈတၢင်းဢၼ်ပိူၼ်ႈၸီႉၼႄသဵၼ်ႈတၢင်းႁဝ်းယဝ်ႉၼၼ်ႉသေ ၵူၺ်းၵႃႈဝႃႈ ထိုင်ၵမ်းလိုၼ်းမႃး ႁဝ်းဢမ်ႇဢွင်ႇပေႉလႆႈ လွင်ႈတၢင်းဢၼ်ပိူၼ်ႈ တေလႆႈဝႃႈႁိုဝ် လွင်ႈတၢင်းဢၼ်ပိူၼ်ႈၸီႉၼႄႁဝ်းၼၼ်ႉ ႁဝ်းဢမ်ႇဢွင်ႇပေႉလႆႈ ႁဝ်းဢမ်ႇႁဵတ်းၸွမ်းလႆႈ ႁဝ်းႁဵတ်းၵႂႃႇလႆႈႁေမွၵ်ႈ သၢမ်သီႇႁႃႈပွၵ်ႈၼိုင်ႈသေ ယွၼ်ႉပိူဝ်ႈဝႃႈ ႁဝ်းၵႂႃႇႁူႉတူဝ်ဝႃႈ ႁဝ်းၼႆႉ ဢမ်ႇၵိုင်ႇလႅပ်ႈၸွမ်းၼႃႈၵၢၼ်လွင်ႈၼႆႉ ဢမ်ႇၵိုင်ႇလႅပ်ႈၸွမ်း ထၢႆႇၶလိပ်ႉဝီႇတီႇဢူဝ်ႇႁႃတႃႉလွင်ႈၼႆႉ ႁဝ်းဢမ်ႇၶႅၼ်ႇလွင်ႈၼႆႉ။ ယွၼ်ႉပိူဝ်ႈၸိူင်ႉၼၼ် တၢင်းၶႂ်ႈႁၼ်ပိူၼ်ႈလႄႈ တၢင်းႁၼ်ထိုင်ပိူၼ်ႈလႄႈ တၢင်းၶတ်းၸႂ်တူဝ်ၸဝ်ႈၵဝ်ႇၼၼ်ႉ မၼ်းဢမ်ႇၵႂႃႇတီႈလဵဝ်ၵၼ်။ ယွၼ်ႉပိူဝ်ႈၸိူင်ႉၼၼ် ယႃႇၸွမ်းၸႂ်ပိူၼ်ႈသေ ဢဝ်မႃးယူႇတီႈယိူင်းဢၢၼ်းၸဝ်ႈၵဝ်ႇ။ ယႃႇၸွမ်းၸႂ်ပိူၼ်ႈ ယူႇႁႂ်ႈပဵၼ်တူဝ်ၵဝ်ႇ ယူႇႁႂ်ႈပဵၼ်တူဝ်ၵဝ်ႇၼႆႉ လီသေပိူၼ်ႈယဝ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၵူၼ်းႁဝ်းၵူႈၵေႃႉၵေႃႈ လွင်ႈသင်သေဢမ်ႇဝႃႈ တေမီးမိူဝ်ႈတႄႇလႄႈမိူဝ်ႈၵိုတ်း တေမီးတီႈသတၢတ်ႉလႄႈသတွပ်ႉ။ ယွၼ်ႉပိူဝ်ႈၸိူင်ႉၼၼ် မိူဝ်ႈၽွင်းဢၼ်သူယူႇတီႈၸုတ်ႇသတၢတ်ႉၼႆႉ ယႃႇပေယွမ်းသုမ်းလႃးလႃး။ သတၢတ်ႉသေ ယွမ်းသုမ်းၵႂႃႇငၢႆႈငၢႆႈၼၼ်ႉ မၼ်းဢမ်ႇမီးၸုတ်ႇတႃႇတေမႃးထိုင်သတွပ်ႉလႆႈ။ မၼ်းဢမ်ႇမီးၸုတ်ႇတႃႇတေမႃးထိုင်သတွပ်ႉလႆႈ။ ပေႃးၸိူင်ႉၼၼ် သူတေလႆႈပူၼ်ႉမႃးတီႈသတၢတ်ႉသေ မၼ်းၸင်ႇၵွႆႈမႃးထိုင်တီႈသတွပ်ႉလႆႈ။ ယႃႇပေဝႆႉၸႂ်မဝ်မၢင်သေ ႁဵတ်းၵႂႃႇၼိုင်ႈဢိတ်းၼိုင်ႈဢွတ်းသေ ယွမ်းသုမ်းၵႂႃႇ။ ပႅၵ်ႉသမ်ႉဝႃႈ ႁဝ်းႁဵတ်းၵႂႃႇၼိုင်ႈဢိတ်းၼိုင်ႈဢွတ်းသေ မၼ်းလူႉသုမ်းႁၢႆၵႂႃႇၵေႃႈယဝ်ႉ ႁဝ်းၶတ်းၸႂ်တႄႇမႂ်ႇ တႄႇမႂ်ႇ တႄႇမႂ်ႇ ယူႇၵူႈပွၵ်ႈ။ ထိုင်ဝၼ်းၼိုင်ႈမႃး ပႅၵ်ႉသမ်ႉဝႃႈ ႁဝ်းဢမ်ႇဢွင်ႇမၢၼ်ၵေႃႈ ႁဝ်းလႆႈတၢင်းႁူႉၵႂႃႇယွၼ်ႉမၼ်း။ ဢူဝ်ႇၶေႇၼႃႇ ႁဝ်းလႆႈတၢင်းႁူႉၵႂႃႇယွၼ်ႉမၼ်း၊ ႁဝ်းမီးပၢႆးဝူၼ်ႉၵႄႈလိတ်ႈၵႂႃႇယွၼ်ႉမၼ်း၊ ႁဝ်းႁူႉဝႃႈ ႁဝ်းတေလႆႈႁဵတ်းၸိူင်ႉႁိုဝ်သေ ၵႂႃႇထိုင်တီႈယိူင်းဢၢၼ်းလႆႈ၊ ႁဝ်းတေလႆႈႁဵတ်းၸိူင်ႉႁိုဝ်သေ လုၵ်ႉမႃးတီႈၸုတ်ႇသတၢတ်ႉ မႃးထိုင်တီႈၸုတ်ႇသတွပ်ႉလႆႈ။ ယွၼ်ႉပိူဝ်ႈၸိူင်ႉၼၼ် ယႃႇပေၶဝ်ႈၸႂ်ၵူၼ်းသၢမ်ၵေႃႉၼႆႉ၊ ယႃႇပေၶဝ်ႈၸႂ်ၵူၼ်းသၢမ်ၵေႃႉၼႆႉ။ ယွၼ်ႉပိူဝ်ႈဝႃႈ မၼ်းတေႁဵတ်းႁႂ်ႈသူ လူမ်ႉလူႉသုမ်းငၢႆႈ မိူဝ်ႈၽွင်းဢၼ်သူတႄႇၸႃႉမႂ်ႇမႂ်ႇ။ ဢူဝ်ႇၶေႇ ပီႈၼွင်ႉၶဝ် ထွမ်ႇမႃးထိုင် ၵႃႈတီႈၵႃႈၼႆႉယဝ်ႉၼႆ ၶႃႈဝူၼ်ႉဝႃႈ တေပွင်ႇၸႂ်ၵၼ်ၵူႈၵေႃႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် သင်ဝႃႈလႆႈၸႂ်ၶလိပ်ႉဝီႇတီႇဢူဝ်ႇၶႃႈႁဝ်းၼႆ ယႃႇလိုမ်းၵူတ်းလၢႆႉလႄႈ ၵူတ်းသျႄးပၼ် ၼမ်ၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။